သေႇၵႃႇရဝ ၼပ်ႉယမ်ထိုင် ပုတ်ႉထၽြႃးပဵၼ်ၸဝ်ႈ ထမ်းတြႃးတေႃႇၸဝ်ႈ သင်ႇၶ သင်ႇၶႃႇ ဢရိယႃႇတေႃႇၸဝ်ႈၶဝ် ၵူႈမုၼ်ၵူႈတူၼ်ၵူႈပႃး ဢၼ်လႆႈၼင်ႈၵၢၼ်ၼၼ်ႉၵျွင်း ၸိုင်ႈလိူင်ႈဝဵင်းၶမ်းၸဝ်ႈ မိူင်းတႆး မိူင်းထႆး ပတ်းပိုၼ်ႉတင်းသဵင်ႈ ၶႃႈႁဝ်း တၵႃႇမႃႉ ၵူဝ်လႆႈၽိတ်းၵႂႃႇသေလီ ၼႆယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ် မွၵ်ႇလူင်သေလီ ၼႆ ယွၼ်းလူလွင်ႈတီႈၵျွင်း သြႃႇၸဝ်ႈၶဝ် ၵူႈၵၢၼ်ၵူႈၵျွင်း ယွၼ်းၵၼ်ႇတေႃးဢွၼ်တၢင်းသုတ်းတီႈၶႃႈ။ ဝၼ်းမိူဝ်ႈၼႆႉၼႆႉ ႁဝ်းၶႃႈ ၸုမ်းမူႇပီႈၼွင်ႉ သၢမ်ၵေႃႉ သီႇၵေႃႉ ႁႃႈၵူၼ်းၼႆႉ ဢွၼ်ၵၼ်လတ်းတဝ်ႈ ၶဝ်ႈႁွတ်ႈၽႅဝ်ထွင်ႇမႃး တီႈၼႆႈ ထႃႇၼ လိၼ်ဢိူင်ႇထုင်ႉမိူင်းပဵင်းလူင်ႁဝ်းၶႃႈ တီႈၼႂ်းဝၢၼ်ႈၵေႃႇၶမ်းႁဝ်းၶႃႈ ဢၼ်ပဵၼ် ၽူႈဢွၼ်ႁူဝ်ၼမ်းၼႃႈ ၸဝ်ႈတႃႇၼလူင်ႁဝ်းၶႃႈ ပေႃႈသြႃႇယုင်းႁဝ်းၶႃႈ တင်းႁိူၼ်းတင်းယေးၼႆႉၶႃႈၼေႃႈ သဵင်ႈၽူဝ်တင်းမေး ၶတ်းၸႂ်ၵျူဝ်းၸႃးႁဵတ်းပဵၼ် ပွႆးၽြႃး ပွႆးတြႃး ပွႆးသင်ႇၶႃႇ ပွႆးဢရိယႃႇတေႃႇ သဵင်ႈၵႃႈ ၵိုၵ်းပႃးတင်းပွႆး ၵထိင်ႇသင်ႇၵၢၼ်းၶိုၼ်းၼႆႉ ၶႃႈႁဝ်းၵေႃႈၼႆႉ လႆႈဝႃႈ ၵုသူဝ်ႇၵၢမ်ႇမုၼ်ထိုင် လႆႈမႃးဢဝ်ၶေႃႈသူပ်းၶေႃႈၵႂၢမ်း လႆႈလူႇဢၢင်ႇပွင်ပႃး ႁဵတ်းပဵၼ်ၵၢၼ်ၵႃႇယၵုသူဝ်ႇ ဝၸီႇၵုသူဝ်ႇ မၼေႃးၵုသူဝ်ႇ လႆႈမႃးလူႇၸွမ်း ဢၼ်ပဵၼ်ပီႈၼွင်ႉဝၢၼ်ႈၵေႃႇၶမ်းႁဝ်းၶဝ် တင်းသဵင်ႈၼႆႉၵေႃႈ ယိၼ်းႁၵ်ႉႁူမ်ၸူမ်းယေႃး သမ်ႇပေႃးဢမ်ႇသုတ်းဢမ်ႇသဵင်ႈယဝ်ႉၶႃႈၼေႃႈ။ ႁဝ်းၶႃႈပီႈၼွင်ႉတီႈၼႆႈ ၽႅဝ်မႃး မိူဝ်ႈဝႃးၶၢဝ်းယၢမ်း 7 မူင်းၶိုင်ႈၶႃႈယဝ်ႉ။ ၵူၺ်းၵႃႈဝႃႈ ၼႆႉႁိုဝ်ၼႃႇ ဢလႃးသေလႄႈ ႁဝ်းၶႃႈၼႆႉၵေႃႈ ဢမ်ႇလႆႈမႃးမူၼ်ႈပျေႃႇပၼ် ၼႆႉပဵၼ်ဢၼ်တူၵ်းလႃႈတူၵ်းလိုၼ်းၵႂႃႇဢိတ်းၼိုင်ႈၶႃႈၼေႃႈ။ သမ်ႉမႃးတူၵ်းလိုၼ်းၵေႃႈ ဢမ်ႇပၼ်တူၵ်းလိုၼ်းၼင်ႇၵဝ်ႇၶႃႈၼေႃႈ။ ၶမ်ႈၼႆႉတႄႉၼႆႉ ဢွၼ်ၵၼ်မႃးၶတ်းၸႂ်သႂ်ႇႁႅင်း ၼင်ႇႁိုဝ်ပီႈၼွင်ႉႁဝ်းၶဝ် ပေႃးတေလႆႈႁၼ် ၸၢတ်ႈသႅင်တႆး မိူင်းတႆးပွတ်းႁွင်ႇၼႆႉ ဢွၼ်ၵၼ်လတ်းပွင်ႇၶိုၼ်ႈမႃးၼႆႉ ႁႂ်ႈပေႃးၽႅဝ်လႆႈ တီႈၸိုင်ႈတိူင်းဝဵင်းၶမ်း ၼႆႉလိၼ်ထုင်ႉထႆး ၼႆႉဢိူင်ႇဝဵင်းလူင်ႁဝ်းၶႃႈ တင်းသဵင်ႈၼႆႉၼႆႉ ဢမ်ႇငၢႆႈၶႃႈ။ ၶၢဝ်းတၢင်းႁဝ်းၶႃႈမႃးၼႆႉ မီးယူႇၶၢဝ်းတၢင်း 5 ဝၼ်းၶႃႈၼေႃႈ။ ၶၢဝ်းတၢင်း 5 ဝၼ်းၼႆႉၼႆႉ ႁိုဝ်ၼူၼ်းဢူၼ်ႈၸႂ်သေတႃႉၼႆၵေႃႈၼႆႉ တၢင်းႁိုဝ်တၢင်းဢူၼ်ႈ တၢင်းဢမ်ႇမူၼ်ႈဢမ်ႇသိူဝ်း ဢၼ်ဝႃႈၼၼ်ႉၼႆႉ ႁဝ်းၶႃႈဝၢင်းပႅတ်ႈသေၼႆႉ ဢဝ်တၢင်းမူၼ်ႈတၢင်းသိူဝ်းၼႆႉ ႁႂ်ႈပိူၼ်ႈလႆႈၽႅဝ်မႃး ႁႂ်ႈပိူၼ်ႈလႆႈမႃးႁူႉၸၵ်း ပိုတ်ႇၼႃႈတွင်းတႃၼႆႉ မိူၼ်ၼင်ႇၶႃႈလုၵ်ႈၶႃႈလၢင်း ၶႃႈၼၢင်းႁၵ်ႉသူၸဝ်ႈၼႆႉ ယိင်းယွတ်ႈၼုမ်ႇ မၢင်ၸိူဝ်းတီႈလႆႈႁၼ် တီႈၼႂ်းမုၼ်ႉၶႅပ်းၶူၺ်ယူႇၶႃႈၼေႃႈ။ မၢင်ၸိူဝ်းၵေႃႈ တေဢမ်ႇလႆႈႁၼ်ၼႆႉ တီႈၼႂ်းမုၼ်ႉၶူၺ်ၼႆႉ ႁၢင်ႈလီသေၼႆၶႃႈဢေႃႈ။ ႁၢင်ႈလီယွၼ်ႉပိူဝ်ႈသင်ၼႆႉ မၼ်းပႃးမၢၼ်ႇၽီလူးၶႃႈၼႃႇၼေႃႈ။ ဢၼ်တူဝ်တႄႉမၼ်းတႄႉၼႆႉ မၼ်းပဵၼ်လဝ်ႈထိင်ႇလူၺ်ႈၶႃႈ လဝ်ႈထိင်ႇလူၺ်ႈၶႃႈ။ ပေႃႈမႄႈထဝ်ႈႁဝ်းၶဝ်တင်းသဵင်ႈၶႃႈၼေႃႈ။ ၵွပ်ႈပိူဝ်ႈၼႆ ႁဵတ်းၵၢၼ်ပၢႆးမွၼ်း ဢၼ်ဝႃႈၼႆႉ ႁၢင်ႈလီတင်းဢမ်ႇႁၢင်ႈလီ ၵျႃႉတင်းဢမ်ႇၵျႃႉ ဢၼ်ဝႃႈၼၼ်ႉၼႆႉ မီးတီႈမၢၵ်ႇတႃ ပေႃႈမႄႈၵူၼ်းမိူင်းႁဝ်းၶဝ်တင်းသဵင်ႈ ၸဵမ်ယိင်းၸဵမ်ၸၢႆး ၸဵမ်ၶိင်းလေႃးၼၢႆး လဵၵ်ႉတေႃႇယႂ်ႇ ၼုမ်ႇတေႃႇထဝ်ႈ ၶႃႈႁဝ်းတေ ယုတ်းယွင်ႈဢဝ်ၼမ်ႉၸႂ် ပေႃႈမႄႈႁဝ်းၶဝ်တင်းသဵင်ႈၼႆႉ။ ပေႃးဝႃႈႁၢင်ႈလီဢူႈၼႆၵေႃႈ ယႃႇပေဝႃႈႁၢင်ႈလီမၢၵ်ႇၶီႈၵႃၶႃႈၼႃႇ။ ပေႃးဝႃႈႁၢင်ႈလီမၢၵ်ႇၶီႈၵႃၼႆႉ မၼ်းတမ်တႂ်ႈတႃ ပီႈၼွင်ႉမိူင်းထႆးၶဝ်ၵူဝ်မၼ်းပွတ်ႇၶႃႈဢေႃႈ။ ၶႃႈၵူဝ်ပဵၼ်ၸိူင်ႉၼၼ်ၼႆႉ ႁႂ်ႈမၼ်းပဵၼ်ႁၢင်ႈၸႃႉပလၢင်ႇၶမ်းသေၵမ်းၼႆႉ တမ်တီႈလႂ်ၵေႃႈ ႁႂ်ႈၵူၼ်းၶွၼ်ၼႆႉ ၶႃႈယုတ်းယွင်ႈဢဝ်ၼမ်ႉၸႂ် ပေႃႈမႄႈၶဝ်တင်းသဵင်ႈၼႆႉ ဢွၼ်တၢင်းသုတ်းၼႆႉ ၶႃႈလုၵ်ႈၶႃႈလၢင်း ၶႃႈၼၢင်းယွတ်ႈၼုမ်ႇၶဝ်ၼႆႉ ၶႃႈလႆႈမီးၶေႃႈသူပ်းသၢႆၵႂၢမ်း ဢၼုဝႃႇၸ ထမ်ႇမဝႃႇၸ ၼႂ်းၽိူၵ်ႇၵႂၢမ်းၶဝ်ၼႆႉ ယွၼ်းတွၼ်ႈပၼ် ၵေႃႉဢိတ်းၵေႃႉဢွတ်း ပေႃးႁွင်ႉၵေႃႈ ဢိတ်းဢွတ်းဢွတ်း ယႃႇပေဝႆႉၸႂ်ပွတ်းၶႃႈၼႃႇ။ ပေႃးႁဝ်းၶႃႈဝႆႉၸႂ်ပွတ်းၼႆႉ ၸိူဝ်းထဝ်ႈၶႃႈၼေႃႈ၊ လူဝ်ႇဝႆႉၸႂ်ပျေႃႇပျေႃႇ လူဝ်ႇယုမ်ႉယုမ်ႉၶူဝ်ၶူဝ်ၶႃႈၼႃႇ။ ၸိူဝ်းယူႇၵႆၵေႃႈ မႃးၸမ်ၸမ်ၼေႃႈ။ ၸိူဝ်းၼိုင်ႈသိူဝ်ႈလမ်တႄႉ ၶႃႈၵေႃႈဢမ်ႇပေႃးႁၼ်လီၶႃႈၼေႃႈ။ ဢၼ်ၼိုင်ႈသိူဝ်ႈသီၽိူၵ်ႇတႄႉ ႁၼ်လီၶႃႈၼေႃႈ။ မေႃထွမ်ႇသေၵမ်းဢေႃႈ။ ဢေႃႈ တီႈၶႃႈ ဢေႃႈ တီႈၶႃႈ ၵေႃႈလႆႈၶႃႈ တီႈၼႆႈၵေႃႈ မူတ်းၵေႃႈၼွႆႉၸိုဝ်ႈ ၽြႃးတြႃးသင်ႇၶႃႇ တေႃႇၶမ်းသႃႇမီႇ မူတ်းလႄႈ။ ၵေႃႈ ၸူမ်းမႃးၸူမ်းယဝ်ႉ။ ၵူၺ်းၵႃႈ ယႃႇၼႄ ပေႃးဢထုၵ်ႉဢွၵ်ႇထွင်းမႃးယဝ်ႉ ယႃႇပေၶိုၼ်းၼႅင်ၶႃႈၼႃႈ။ ပေႃးၶႅင်ယဝ်ႉ ယႃႇပေၶိုၼ်းၸေႃးၼႄႇ၊ ပေႃးဢဝ်မေးလုၵ်ႈမေးၵေႃႉၼိုင်ႈယဝ်ႉ ယႃႇပေဢဝ်မေးၼွႆႉၶိုၼ်းလေႃး ၼႆၶႃႈၼႃႈ။ ၼႆႉၵေႃႈမီး ၼႆႉတွၼ်ႈတႃႇၶႃႈၶဝ်ၼႆႉၵေႃႈ ပေႃးဢမ်ႇလၢတ်ႈၵေႃႈဢမ်ႇၼူဝ် ဢမ်ႇၶူဝ်ၵေႃႈဢမ်ႇဝူၼ်ႉ ၼႆၶႃႈၼႃႈၼေႃႈ။ သင်ၸိူဝ်ႉဝႃႈ လၢတ်ႈၽိတ်းၵွၼ်ႇ ၼိုင်ႈဢိတ်းၼိုင်ႈဢီႈၼႆၵေႃႈ ၶႅၼ်းဢဝ်လူတ်းၶွင်ႉဝၢင်း ပွႆႇပွႆႇဢွင်ႇၶႂၢင်ႉၽႃႈပၼ်သေၵမ်းၶႃႈ။